ၼႆႉႁိုဝ်လႆႈမႃး ႁိူၼ်းမၼ်းၼႃႇ။ မၼ်းၸၢၵ်ႈထၢမ် မၼ်းၸၢၵ်ႈထၢမ် မိူဝ်ႈၸမ်ၸၢၵ်ႈ တီႈၸိၵ်း မၼ်းမုင်ႈႁၼ်ၵမ်းလဵဝ် သူၶႂ်ႈႁူႉ။ ႁိူၼ်း 12 လင် ႁူမ်ႈပိုၼ်းဢိူဝ်ႈ။ မၼ်းၸၢၵ်ႈပဵၼ်ပိူၼ်ႈပဵၼ်ၽႂ် ပဵၼ်ၼွင်ႉၸၢႆးသူၼၼ်ႉၼႆၼႃႇ။ ဢေႃႈ မိူဝ်းၵေႃႈမိူဝ်းၵေႃႈ ၽၵ်းပႅင်းၵေႃႈမိူဝ်းၵေႃႈ မႄႈၶူင်းယွၵ်ႇပၢၵ်ႇယႃႇလႄႈ ယွၵ်ႇမိူဝ်းယိူဝ်ႉ ယိူဝ်ႉ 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 လူင်းမိူဝ်းဢေႃႈ။ မိူဝ်းမုင်ႈႁၼ်ၵမ်းၼႆႉ ဢလူဝ်း ႁိူၼ်းပိူၼ်ႈၶႅမ်ႉၼႃႇ သမ်ႉပေႃးငိုဝ်ႈၵႂႃႇၵမ်းတႄႉၵမ်းၼႆႉ။ မၼ်းဢဝ်တႄႉ ၶဝ်ႈဝၢင်းႁူမ်ႈ ၶဝ်ႈဝၢင်းႁူမ်ႈၵေႃႈ မၼ်းၼွင်ႉၸၢႆး သမ်ႉတွင်းမၼ်းဝႃႈ မၼ်းသမ်ႉတွင်းၼွင်ႉၸၢႆးလူး။ ၶွင်ၼွင်ႉၸၢႆးၼႆႉ ႁၢင်ႈလီၼႃႇလူး ၶူဝ်းၵေႃႈၶႅမ်ႉၼႃႇလူး။ မၼ်းဢဝ်ၼွင်ႉၸၢႆး တွင်းမၼ်း မၼ်းတႄႉ သူဢႃႈသူ သူဢႃႈသူ ဢေႃႈ ဢဝ်ၵေႃႇၸေႃးတၢၼ်ႇသိူဝ်း ၼမ်ႉတလိၼ်ၸိူဝ်းၼၼ်ႉ ထႅမ်လႄႈ သုမ်ႇၵွၵ်းၶမ်းၼႆႉ တမ်းဝႆႉလႄႈ ပီႈဢၢႆႈႁဝ်းမႃးၼႆႉ သူ လၵ်ႉလမ်လၢတ်ႈမီးၼႃႇ။ ႁိူၺ်း ၸဝ်ႈၼွင်ႉသထေး ၸဝ်ႈၼွင်ႉလႂ်သထေး ၸဝ်ႈၼွင်ႉလႂ်သထေး ၸဝ်ႈၼွင်ႉသင်သထေး။ ဢေႃႈ မၼ်းပဵၼ်ႁိူၼ်းလႂ်ဢႃႈ ဢီႇမႃသမ်ႇမႃးၶမ်တင်းဝၼ်းမိူဝ်ႈဝႃးဢႃႈ။ မႃးဝႃႈ ဢမ်ႇၶႂ်ႈမိူဝ်း ပဵၼ်ႁိူၼ်းလႂ်ၼၼ်ႉၼႃႇ။ မၼ်းဝႃႈပဵၼ်ႁိူၼ်း 12 လင် ႁူမ်ႈပိူၼ်ႈၼႆႁႃႉ မီးႁိူၼ်းၽႂ် မီးႁိူၼ်းၼွင်ႉသထေးၶဝ်ၼႆၵေႃႈႁႃႉ။ ဢေႃႈ ၶိုၼ်ႈမႃးၶႃႈလႄႈပီႈ ၶိုၼ်ႈမႃးၶႃႈလႄႈ ပဵၼ်ႁိူၼ်းၶႃႈၶဝ်ၵမ်းလဵဝ်ဢေႃႈ ပဵၼ်ႁိူၼ်းၼွင်ႉၸၢႆးဢေႃႈ မႃးၶႃႈလႄႈပီႈ မႃးၶႃႈလႄႈ။ ဢေႃႈ ဢၢႆႈၼႆႉ ၶိုၼ်ႈမႃးတီႈဢၢႆႈၼႆႉ တူၺ်းတူၺ်းၶိုၼ်း ဢေႃႈ မိူၼ်ၼွင်ႉၸၢႆးတီႈလႃႈ ၸႂ်ႈဢေႃႈ ႁိူဝ်ႉ ၶူဝ်းမႂ်ႇၵႅဝ်ႈမႃးၼႆႉမႃး မၼ်းလႆႈၵိၼ်ၸၢင်ႈပိူၼ်ႈၵႆႉၼႃႇလူးဢေႃႈ။ ပေႃးၵိၼ်ၸၢင်ႈပိူၼ်ႈၵႆႉ ၶူဝ်းမႂ်ႇမႃး ၵေႃႈဢမ်ႇၶႂ်ႈၵိၼ်ၸၢင်ႈပိူၼ်ႈလူး ၵေႃႈလႆႈၶူဝ်းၵမ်ႈၽွင်ႈမႂ်ႇမႃးတူၺ်းမႃး။ ဝူၼ်ႉၵေႃႈၽၢႆႇၵေႃႈၶိုတ်းပွတ်းလႆႈ ၽၢႆႇၵေႃႈယၢဝ်း ၽၢႆႇၵေႃႈပွတ်း ပဵၼ်ၵၼ်လီ။ ၶိုၼ်ႈႁိူၼ်းမႃးၵမ်းၼႆႉ ၼႆႉ မႂ်းပႂ်ႉႁိူၼ်းပိူၼ်ႈၼႃႇၼႆႉ။ ဢမ်ႇၸႂ်ႈၶႃႈ ပီႈဢၢႆႈ ပဵၼ်ႁိူၼ်းၶႃႈၼွင်ႉၸၢႆးဢေႃႈ။ ၶဝ်မိူဝ်း ႁဝ်း ၵေႃႇၸေႃးတၢတ်ႈၸိူဝ်း ၵေႃႇၸေႃးတၢတ်ႈၸိူဝ်း မႃးသိုပ်ႇၽႂ်ၼႆႉ သိုပ်ႇပၼ်ပီႈဢၢႆႈႁဝ်းၼင်ႇဢေႃႈ။ လူဝ်ႇ လူဝ်ႇ ပီႈဢၢႆႈၵေႃႈ မႂ်းယႃႇသိုပ်ႇၽႂ်။ မႂ်းပႂ်ႉႁိူၼ်းပိူၼ်ႈ မႂ်းၶွင်ပိူၼ်ႈႁဵတ်းႁၢင်ႈ ၸဝ်ႈပိူၼ်ႈယူႇတၢင်းလင်ဢႃႈႁူဝ် ၵူဝ်မၼ်းၵဝ်ႇ ၵူဝ်မၼ်းယွၵ်း ၵွၵ်းၶမ်းၼၼ်ႉလႄႈ မႂ်းယႃႇလႆႈသုၵ်း ၵူဝ်ပိူၼ်ႈပူတ်းဢဝ်ၵၢပ်ႇ ၵူဝ်မႂ်းၵိၼ်ႁူဝ်မႂ်း ၶွင်ပိူၼ်ႈလၢႆလၢႆဢေႃႈၼႃႇ။ မႂ်းယႃႇပေႁဵတ်းၼႃႇ ပေႃးပဵၼ်ၵဝ်လႆႈၵေႃႈ ၵႃႈမႂ်းလူဝ်ႇသိုဝ်ႇပၼ် ၵဝ်ပဵၼ်ပီႈဢၢႆႈမႂ်းလူး။ ပေႃးတၢင်ႇၵေႃႉတၢင်ႇသီႈမႃး မႂ်းလူဝ်ႇသိုဝ်ႇပၼ် ဢၢႆႈမႂ်း ၵူဝ်ၶွင်ပိူၼ်ႈၵဝ်ႇ မႂ်းတေမီးသင်တႅၼ်းပိူၼ်ႈ။ ႁင်းၶႃႈၼွင်ႉၸၢႆးၼင်ႇပီႈဢၢႆႈ ပီႈဢၢႆႈ ၵဝ်ဝၼ်း 10 ၽိုၼ်ၵေႃႈယဝ်ႉၶႃႈ ၵႃႈပိူၼ်ႈလၵ်ႉဝၼ်း 10 လုၵ်ႈၵေႃႈယဝ်ႉ ၵွၵ်းၶမ်းပီႈဢၢႆႈၵေႃႈ ဢၢႆႈၼႆႉ မၼ်းမေႃယွင်ႈၵူၼ်းၸႂ်ႈဢႃႈမႂ်း ၸႂ်ႈဝႃႈပီႈဢၢႆႈၼႆႉမႂ်း။ ပီႈဢၢႆႈၶႃႈ ယူႇလီၵိၼ်ဝၢၼ်ဢေႃႈၶႃႈၼေႃႈ။ ဢေႃႈ ၼၢင်းသထေး ယူႇလီယူႇ ၼၢင်းသထေးၶဝ် ဢူႈမႄႈသူၵႃႈလႂ်။ ဢေႃႈ ဢူႈမႄႈဢမ်ႇမီးၶႃႈပီႈ။ ဢၼ်ၼႆႉ မႂ်းလဵင်ႉသူဢၼ်ၼႆႉ မႂ်းလဵင်ႉသူယူႇ။ ဢမ်ႇၸႂ်ႈၶႃႈ ပဵၼ်ၽူဝ်ၶႃႈၼွင်ႉဢေႃႈ ၶႃႈၼွင်ႉ ၶႃႈၶဝ်ၼႆႉ ပဵၼ်ၼွင်ႉပႂ်ႉပီႈဢၢႆႈၵမ်းလဵဝ်ၶႃႈဢေႃႈၼႆ။ မီးမႃးလႄႈၼႆ။ ၸႂ်ႈဢေႃႈ။ မီးမႃးတႄႉတႄႉႁႃႉ။ ၸႂ်ႈဢေႃႈ။ မီးမႃးတႄႉတႄႉႁႃႉၼႆ။ ၸႂ်ႈဢေႃႈ။ တၢင်းႁၢင်ႈလီၶႃႈ တၢင်းႁၢင်ႈလီၼႆႉ ပေႃးပိူင်ပီႈလူးသုင်ၵႂႃႇမၼ်းၼေႃႈ။ ႁၢင်ႈလီတႄႉႁႄႉ။ ပဵၼ်ၽူဝ်ဢၼ်ၼွင်ႉလႄႈၼႆႉ။ ၸႂ်ႈဢေႃႈ။ ပဵၼ်ၽူဝ်ဢၼ်ၼွင်ႉဢၼ်ၼႆႉ။ ၸႂ်ႈဢေႃႈ။ ပဵၼ်ၼွင်ႉပႂ်ႉပီႈတႄႉ။ ၸႂ်ႈၶႃႈယဝ်ႉ။ ဢေႃႈ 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 ၶိူဝ်းၽူဝ်မေးပႂ်ႉႁိူၼ်းပိူၼ်ႈဢၼ်ၼႆႉ ၵိၼ်ၸၢင်ႈပႂ်ႉႁိူၼ်းပိူၼ်ႈဝၼ်းၵႂႃႇၼႆႉ။ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၵိၼ်ၸၢင်ႈပႂ်ႉႁိူၼ်းၶႃႈ ပီႈဢၢႆႈဢိူၺ်း။ ပဵၼ်တႃႇဝုၼ်ႇပုၼ်ႈၽွၼ်း ၵူဝ်ႇပႅင်ႇသႅင်ယႃႇ တႃႇဝုၼ်ႇႁႃးပီႈၼွင်ႉ ၵွႆးၵွႆး ႁႃးၽူဝ်မေးလွၼ်ႉလွၼ်ႉၶႃႈယဝ်ႉ။ တႂ်ႈတေႃႇၼိူဝ် ၼိူဝ်တေႃႇတႂ်ႈ ဢမ်ႇၸႂ်ႈၶွင်ပဵၼ်ၶွင်ႁႃး ၵွႆးၵွႆးၶႃႈယဝ်ႉ။ ဢေႃႈ ဢၢႆႈ ၵွႆးၵႃႈ မိူဝ်ႈလဵဝ်ၼႆႉ ၵဝ်တေလၢတ်ႈၼႄမႂ်း ဢၢႆႈဢိူၺ်း။ ပေႃးထွမ်ႇၵႂၢမ်းပိူၼ်ႈ ဢၼ်ဝႃႈၼႆႉ ၵဝ်လၢတ်ႈၼႄမႂ်း။ ထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉ၊ ထွမ်ႇၵႂၢမ်းၵူၼ်းၵႃႉ ပဵၼ်သထေး၊ ထွမ်ႇၵႂၢမ်းလုၵ်ႈၵႂၢမ်းမေး ၽိတ်းပိုၼ်ႉ တင်းဝၢၼ်ႈတင်းသူၼ် ၼႆႉ ဢၼ်ဢီႇၼၼ်ႉ မႃးဝႃႈ ပဵၼ်ပီႈလူးသူဢိူဝ်ႈၼၼ်ႉ ပဵၼ်ပီႈလူးသူဢိူဝ်ႈၼၼ်ႉ မၼ်းမႃးဝႃႈ ၵွႆးၵွႆး လွင်ႈသင် လွင်ႈသင် ၼိုင်ႈ လွင်ႈလႃႇၵၼ်ၽိတ်းၵၼ်၊ သွင် လွင်ႈဝူဝ်းလွင်ႈၵႂၢႆး ၸႃႉၵႃႈၵူႈမဵဝ်းမဵဝ်း မၼ်းဝႃႈႁိုဝ် မိူဝ်ႈဝႃးၼႆႉ ၶိုဝ်းဝႃႈ ထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉၶႃႈလႃႇ ပီႈဢၢႆႈ။ ပေႃးထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉ တၵႃႇ လူႇဢၼ်ၼႆႉ လႆႈၼိပ်ႉပၢၼ်ႇၽုင်ၼႆႉ၊ ပေႃးလူႇဢၼ်ၼႆႉ ၸူမ်းၶၢမ်ႇၵႃႈၼႆႉ၊ ပေႃးလူႇဢၼ်ၼႆႉ ၸူမ်းၶၢမ်ႇၵႃႈၼႆႉ၊ ပေႃးလူႇဢၼ်ၼႆႉ ၸူမ်းၶၢမ်ႇၵႃႈၼႆႉ၊ ပေႃးထွမ်ႇၵႂၢမ်းမုၼ်ၸဝ်ႈ လႆႈၶိုၼ်ႈၽႃႉၼေႃႈ ၸိူင်ႉၼႆ။ ပေႃးထွမ်ႇၵႂၢမ်းၵူၼ်းၵႃႉ ပဵၼ်သထေးၶႃႈလူး။ ဢလၢင်းပေႉ ပေႃးတဵမ်မျၢတ်ႈမႃး ပေႉပဵၼ်မူး၊ ပေႃးမျၢတ်ႈ ပေႃးတဵမ်မူး ပဵၼ်မၢၼ်ႈ၊ ပေႃးမျၢတ်ႈမၢၼ်ႈ ပဵၼ်ၶႂၢႆး၊ သမ်ႉမႃးမျၢတ်ႈပျႃး သမ်ႉမႃးမျၢတ်ႈၶၼ် လိူဝ်မျၢတ်ႈမႃးၸွႆႈၵူဝ်း မဵၼ်ၶိုၼ်ႈတီႈ ပေႃးထွမ်ႇၵႂၢမ်းသထေး လႆႈၸဝ်ႈမျၢတ်ႈသေသေ ပေႃးထွမ်ႇၵႂၢမ်းလုၵ်ႈၵႂၢမ်းမေးတႄႉတႄႉ မိူၼ်ၼင်ႇပီႈလူးသူမႃးဝႃႈ မိူဝ်ႈဝႃးၼႆႉဝႃႈ ႁိုဝ်ၵွႆး ၵေႃႈၶႂ်ႈဝႃႈၼႆၵႂႃႇ။ ဢၼ်ၼႆႉတႄႉ ၶႃႈၼွင်ႉၸၢႆးၵမ်ႇႁူႉၶႃႈ ပီႈဢၢႆႈဢိူၺ်း။ ၶႃႈၵေႃႈသမ်ႉၵႂႃႇလူးမေး မိူဝ်ႈဝႃးၼႃႇ။ မႂ်းၵႂႃႇႁႅင်းၵႂႃႇလူး ပိူၼ်ႈႁွင်ႉဢႃႇ ၸႅတ်ႈသေႇၸိုဝ်ႈ လွင်ႈလၵ်ႉလွင်ႈလိူဝ်ၶႃႈ။ မၼ်းၼႆႉ ၸႂ်ႈၶႃႈ ပျႃးၵေႃႈ ၶႃႈၶဝ်ၼႆႉ ပိူၼ်ႈဢဝ်ႁဵတ်းဢမ်ႇၼၢတ်ႈ မႄႈၼႆႉ ၵွင်ႈသီႇၼႂ်းမိူင်းပႃႇရႃႇသီႇၼႆႉယဝ်ႉၶႃႈ ၼွင်ႉၵွႆးဢေႃႈ။ ပဵၼ်ႁူဝ်ၶျူၵ်ႈၶႃႈယဝ်ႉ။ ၼႆႉ ဢၼ်ၼႆႉ မၼ်းလႆႈမေႃယွၼ်ႉၵူၼ်းယင်ႇဢႃႈမႃး။ ပေႃးမႂ်းလႆႈပဵၼ်ဢမၢတ်ႈၵေႃႈ ပဵၼ်ပီႈဢၢႆႈမႂ်းၵေႃႈ ပဵၼ်ၶုၼ်ႁေႃၶမ်းမူတ်းမူတ်းဢႃႈ။ ၸႂ်ႈၶႃႈ ၸူမ်းၶႃႈ ပီႈပဵၼ်ၶုၼ်ႁေႃၶမ်းၵေႃႈ လီၶႃႈယဝ်ႉ။ ဢၼ်ၶႃႈၸဝ်ႈၶဝ်လႆႈပဵၼ်မႃးၶႃႈလူး။ ၼႆၶႃႈၼႃႇ ပေႃးဢၢႆႈပီႈဢၢႆႈၼၼ်ႉၼႃႇ လႅၵ်ႈမၢတ်ႈမီးၼိုင်ႈၶႃႈယိူင်း။ သရေႇၸႂ်ၼႃႇ မၼ်းပဵၼ်ႁိူၼ်းပိူၼ်ႈလူး မႂ်းဝႃႈ မၼ်းၸႂ်ႈႁိူၼ်းမႂ်းတႄႉလူး။ ႁိူၼ်းၶႃႈတႄႉဢေႃႈ။ ၼၼ်ႉ ၸႂ်ႈၸႂ်ႈၵေႃႈ ၶၢၼ်ႉထဵင်ၵၼ်ၼေႃႈ။ ယူႇၼႂ်းတႅမ်ႈသဝႃႇ လွႆးလွႆးႁူႉလႆႈ။ ၵွႆးၵႃႈ ဢၼ်ဢီႇမႃး မိူဝ်ႈၵွႆး မိူဝ်ႈဝႃႈ ဝႃႈ ၵွႆးၵွႆးလႃႇၼႆႉၵေႃႈ မႂ်းဢမ်ႇႁူႉဢႃႈ။ ဢမ်ႇႁူႉၶႃႈ ၶႃႈၵႂႃႇလုမ်းၶႃႈဢေႃႈ။ ပေႃးၶႂ်ႈႁူႉ ထၢမ်ဢေႃႈၼႆၶႃႈၼႆႉ။ ၼွင်ႉပႂ်ႉ ဢေႃႈ ပီႈလူး သူမႃးဝႃႈ ၵွႆးၵွႆး မိူဝ်ႈဝႃးၼႆႉ။ ၸႃႉလႃႇၶႃႈပီႈ။ လွင်ႈသင်ဢမ်ႇမႃးၼႃႇ ၵူႈမဵဝ်းမဵဝ်း ၵူႈမဵဝ်းမဵဝ်းၼႆႉ ၶႃႈႁဝ်းၶဝ်ဢမ်ႇၸၢင်ႈဝႃႈၶႃႈ။ ၵွႆးၵႃႈ သင်ၸိူဝ်ႉပီႈဢၢႆႈႁဝ်းၶႃႈ ထၢမ်ဝႃႈ ပဵၼ်ၶေႃႈမဵဝ်းၼႆႉ မၼ်းမႃးဝႃႈႁိုဝ်၊ မဵဝ်းၼႆႉ မၼ်းမႃးဝႃႈႁိုဝ်ၼႆတႄႉ ၶႃႈႁဝ်းၶဝ် သလၢင်းလႆႈမူတ်းမူတ်းၶႃႈဢေႃႈ။ ဢေႃႈ ထုၵ်ႇထၢမ်ပဵၼ်ၶေႃႈ ပဵၼ်ၶေႃႈႁဵတ်းၼႆႁႃႉ။ ၸႂ်ႈဢေႃႈ။ ႁဵတ်းၼႆၵႂႃႇ။ ၼိုင်ႈ ၸွမ်းၼင်ႇၽႂ်ဝႆႉလူင်ၼၼ်ႉ မၼ်းမႃးဝႃႈႁိုဝ်၊ ဢဝ်ႁဵတ်းႁိုဝ်ယူႇ ႁဵတ်းႁိုဝ်ၵိၼ် ႁဵတ်းႁိုဝ် ၽႂ်ဝႆႉလူင်ၼၼ်ႉ ၵႄႈၽႂ်ဝႆႉဝၼ်းတၢင်းၵႂႃႇ။ ဢေႃႈ ၽႂ်ဝႆႉလူင်ၼၼ်ႉၶႃႈ။ မၼ်းဝႃႈ ၼႆဝႃႈ မႃးလၢတ်ႈၼႄၶႃႈၼႃႇၼေႃႈ ပီႈလူးႁဝ်းၼၼ်ႉၼေႃႈ။ မိူဝ်ႈယၢမ်းၼင်ႇၼၼ် မိူဝ်ႈႁဝ်းတေၸႃႉၵၼ် တေႁဝ်းမီးၽႂ်ဝႆႉလၢႆးလူင်ၽိုၼ်ၼိုင်ႈ ဝႃႈၼႆၶႃႈဝႃႈ။ ၵမ်းၼႆႉၵွႆးၵႃႈ ပူႇၵႄႇၼႂ်းဝၢၼ်ႈႁဝ်းၼၼ်ႉ သမ်ႉမီးၽႂ်ဝႆႉ ပူႇၵႄႇၼႂ်းဝၢၼ်ႈႁဝ်းၼၼ်ႉ သမ်ႉဝႃႈ ၸၢင်ႈႁဵတ်းႁိုဝ် ၶိုဝ်သွင်ၵေႃႉၵေႃႈ ၶိုဝ်မီးၽႂ်ဝႆႉ ၶီႈတႄႉၵေႃႈ ၶႅၵ်ႇပေႃးမိူဝ်းႁိူၼ်းၶိုဝ်ၼင်ႇၵဝ်ႇ ႁိူၼ်းၵဝ်ပူႇၵႄႇၼႆႉ ၵႆႉပိူၼ်ႈၵႆႉမႃးဢုပ်ႇၵၼ် ပိူၼ်ႈၵႆႉမႃးၼွၼ်းႁိူၼ်းၵဝ် ၵွႆးၵႃႈ ဢဝ်ၽႂ်ဝႆႉၶိုဝ်ၼၼ်ႉမႃးမႅင်ႇၵဝ်ႁေ ဢဝ်တႄႉဢဝ်လၢႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ လၵ်းၶႃႈမၼ်း ၽႂ်ဝႆႉၶိုဝ်ၼၼ်ႉ 1 လိူၼ်လႃႇ 5 မူး လိူဝ်သေၼၼ်ႉယဝ်ႉ ၶိုဝ်ဢမ်ႇလႆႈသဵင်ႈလႆႈထၢမ်းသင် ၶိုဝ်လူႇလၢတ်ႈယဝ်ႉ။ ၼႆ ဝႃႈၼႆၶႃႈ။ ၽႂ်ဝႆႉၼၼ်ႉ လၵ်းၶႃႈၵေႃႈ လိူၼ် 5 မူးၶႃႈဝႃႈ။ လိူဝ်သေၼၼ်ႉၵႃႈ ၵမ်းၼႆႉ သမ်ႉပႆႇဢမ်ႇလႆႈသဵင်ႈလႆႈထၢမ်းသင် ဝႃႈၼႆၶႃႈဝႃႈ။ ပီႈလူဝ်ႇမႃးသမ်ႉ မိူဝ်ႈဝႃး ဝႃႈၼႆၶႃႈ။ ပီႈဢၢႆႈဢိူၺ်း ၸႂ်ႈ ၸႂ်ႈ။ လိူၼ် 5 မူး 5 မူးၼႆတႄႉ ဢမ်ႇၸၢင်ႈဝႃႈယဝ်ႉၼႃႇ။ လႆႈၵိၼ်ဢႃႇၸႃႇတႄႉတႄႉ။ ထၢမ်မၢင်လူင်ႁႃႉ ၽူဝ်မေး ထၢမ်သင် လႆႈၵိၼ်ယွၼ်ႉၽႂ်ဝႆႉလၢႆးလူင်ၼၼ်ႉဢႃႈ။ ဝူဝ်းလူး ဝူဝ်းလူး မၼ်းဝႃႈၼႃႇ ဝူဝ်း သွင် ဝူဝ်းလူး။ ဢေႃႈ ဝူဝ်းၶႃႈ။ ဝူဝ်းၼႆႉ မၼ်းဝႃႈ သူၼႆဝႃႈ ႁဝ်းၵေႃႈ ၵူၼ်းတိၼ်လိၵ်ႈမိုဝ်း ၵူၼ်းတိၼ်လိၵ်ႈမိုဝ်းလဵဝ် ၵူၼ်းၽူႈဢွၼ်ႇၵူပ်ႉမေးၵွႆး။ ပေႃးၽူႈဢွၼ်ႇၵူပ်ႉမေးၵွႆး ပေႃးၼႆၸိုင် သမ်ႉတေဝႃႈ ၵႂႃႇႁႃ မၢင်ပွၵ်ႈၵေႃႈတေႁၼ် မၢင်ပွၵ်ႈၵေႃႈတေဢမ်ႇႁၼ်။ ပေႃးဢမ်ႇႁၼ်ယဝ်ႉၸိုင် သမ်ႉတေၶဝ်ႈႁူၵ်းၶဝ်ႈႁိူၵ်ႈပိူၼ်ႈ။ ပေႃးၽူၼ်မႃး မႄႈယိင်းၵႂႃႇၵွႆးၵေႃႈ သမ်ႉတေဢမ်ႇႁတ်း၊ ပေႃးၵူၼ်းၸၢႆးၵႂႃႇၸွမ်း တင်းႁိူၼ်းသမ်ႉလိုမ်းၸႂ်။ ၼႆၸိုင် ၵေႃႉသွင်ၵေႃႉပဵၼ်ၵေႃႉၼိုင်ႈ ၼႆတႄႉတႃႉ ၵႂႃႇၽၢၵ်ႇပီႈၼွင်ႉလဵင်ႉႁေယဝ်ႉ။ လိူဝ်သေၼၼ်ႉ ၵႃႈၶီႈဝူဝ်းၵေႃႈ ဢၼ်ပိူၼ်ႈဢဝ်သႂ်ႇသူၼ်ၼၼ်ႉ 1 ဝၼ်း 1 ဝၼ်းသမ်ႉ 5 ပႄး 5 ပႄး။ လိူဝ်သေၼၼ်ႉ ဝူဝ်းၼၼ်ႉ ပေႃးၽႄႈမႃးၼႆၵေႃႈ ပေႃးသွင်တူဝ် သၢမ်တူဝ် ဝူဝ်းပီႈဢဝ်သွင်တူဝ် ပိူၼ်ႈဢဝ်ၼိုင်ႈတူဝ်ၵွႆး။ ၼႆတႄႉ ဝူဝ်းၵေႃႈ ၽႄႈမႃးၼမ်ၼႃႇယဝ်ႉ။ မိူဝ်ႈလဵဝ်ၼႆႉလႄႈ ပီႈဢၢႆႈႁဝ်းတႄႉ လႆႈၵိၼ်ၵႃႈၶီႈဝူဝ်းၼၼ်ႉ ဝၼ်း 5 ပႄး ဢမ်ႇၵႃး ဝူဝ်းၵေႃႈ သမ်ႉပဵၼ်ဝူဝ်းပီႈဢၢႆႈႁဝ်းၶိုၼ်း ဝႃႈၼႆၶႃႈဝႃႈ၊ ပဵၼ်ဝူဝ်းပီႈ တၢင်းၽူဝ်တၢင်းမေး ဝႃႈၼႆၶႃႈဝႃႈ။ ဝႃႈမႃးသမ်ႉ မိူဝ်ႈဝႃးၼႆႉ ၸႂ်ႈ ၵႃႈၶီႈဝူဝ်းသႂ်ႇသူၼ်ပီႈၼွင်ႉၵေႃႈ ဝၼ်း 5 ပႄး 5 ပႄး ပိူၼ်ႈမႃးသိုဝ်ႉၵႂႃႇ ႁဵတ်းၼႆတႄႉ။ ဝူဝ်းၵေႃႈ တင်းၼမ် မိူဝ်ႈလဵဝ် မွၵ်ႈမီး 20 ပၢႆၵႂႃႇ ၼမ်ယၢဝ်းယဝ်ႉၵေႃႈဝႃႈ။ မွၵ်ႈမီး 20 ပၢႆၼႆႉ။ ၶိူဝ်းၵႂၢႆးလူး ၶိူဝ်းၵႂၢႆးလူး ဝႃႈႁိုဝ်လႃႇၼၼ်ႉ။ ဢေႃႈ ၶိူဝ်းၵႂၢႆးၵေႃႈ သမ်ႉၶႃႈဢေႃႈ။ မၼ်းဝႃႈ ၵႂၢႆးၼႆႉ ပဵၼ်ၵႂၢႆးငၢၼ်။ ပေႃးမႄႈယိင်းမေႃယိပ်းသမ်ႉ ၵူဝ်ၸၢင်ႈမၼ်း ၵူဝ်မၼ်းၸၢင်ႈတေႃး။ ပေႃးဢမ်ႇမီးႁိူၼ်း သူဢမ်ႇႁတ်းမတ်ႉဢီႈ။ သူၵေႃႈဢမ်ႇယၢမ်ႈယိပ်း သူသမ်ႉပဵၼ်လုၵ်ႈသထေး ပီႈၸေးသူၵေႃႈယႂ်ႇ။ ဢၼ်ၼႆႉ ၸိုင်ၵႂၢႆးၼႆႉ ႁဝ်းၵႂႃႇၶၢတ်ႇပိူၼ်ႈႁဵတ်းၼႃး၊ ပေႃးၼႃးယဝ်ႉ ဢမ်ႇၶၢတ်ႇႁဵတ်းႁႆႈ၊ ပေႃးႁႆႈယဝ်ႉ ၶၢတ်ႇႁဵတ်းၼႃး။ ၼႆႉၵေႃႈ ၶူပ်ႇပီၼႆႉတႄႉ ၶဝ်ႈမၼ်းၼႆႉတႄႉ ပီႈၼွင်ႉဢမ်ႇထဝ်ႈလႆႈယွၼ်းၵိၼ်ၽႂ်ယဝ်ႉ၊ ဢမ်ႇထဝ်ႈလႆႈၵႂႃႇၵူႈၵိၼ်ၽႂ်ယဝ်ႉ။ ႁဵတ်းႁႆႈၵေႃႈ ၵေႃႈသမ်ႉ ပေႃးဝႃႈ 1 ပီၼၼ်ႉ တေပႆႇဝႃႈ လူးၵွၼ်ႇ 6 လိူၼ်ၵေႃႈ ပိူၼ်ႈပေႃးပၼ်ယူႇ 20 ႁၢပ်ႇ။ ႁဵတ်းၼႃးၼၼ်ႉၼႆႉၵေႃႈ 1 လိူၼ် 6 လိူၼ်ၵေႃႈ ပိူၼ်ႈပၼ်ယူႇ 20 ႁၢပ်ႇ။ ၽူဝ်ၵူပ်ႉမေးၵေႃႈ ၶူပ်ႇပီၼႆႉ ၶဝ်ႈ 40 ႁၢပ်ႇ လႆႈႁႃႉ ဢမ်ႇသဵင်ႈ ဝႃႈၼႆလႄႈ ဢဝ်ၵႂႃႇပၼ်ပိူၼ်ႈ ႁဵတ်းႁႆႈႁဵတ်းၼႃးၶဝ် ဝႃႈၼႆဢေႃႈ။ လႆႈၵိၼ်ၶဝ်ႈၵႃႈႁႅင်းမၼ်း ၶူပ်ႇပီလႆႈ 40 ႁၢပ်ႇ ဝႃႈၼႆၶႃႈ။ ပီႈလူင်ဝႃႈတႄႉ 40 ႁၢပ်ႇၼႆႉတႄႉ ၼမ်ႉမၢၼ်ႇတူဝ်မီးၵူၺ်းလူင် ဢၼ်လိုၼ်းၼၼ်ႉ ပိူၼ်ႈမႃးပၼ်ထႅင်ႈ ယၢမ်းၵႃႈၵွၼ်ႇ။ လႆႈပဵၼ် 50 ၸိူဝ်းၼႆႉၵေႃႈမီး။ ပိူၼ်ႈထႅင်ႈၸွမ်းတႄႉ ၵႆႉႁၢႆႉၼႆႉ ႁဵတ်းၵၢၼ်ၸၢင်ႈဢႃႈလူး။ ဢေႃႈ သမ်ႉလွင်ႈႁိူၼ်းလွင်ႈယေးလူး မၼ်းမႃးဝႃႈႁိုဝ်ဝႆႉ။ လွင်ႈႁိူၼ်းလွင်ႈယေးလူး ႁိူၼ်းၵဝ်ႇႁိူၼ်းမႂ်ႇ ႁိူၼ်းယွၵ်းႁိူၼ်းယွၵ်းၼႆႉ လွင်ႈဝႃႈႁိုဝ်။ ဢေႃႈ ပီႈလူဝ်းမႃးသမ်ႉမိူဝ်ႈဝႃးတႄႉ မၼ်းဝႃႈ ဢီႇၼွင်ႉဢိူၺ်း ၼႆၶႃႈဝႃႈ ႁိူၼ်းသူၼႆႉ မီး 12 လင်ႁူမ်ႈပိုၼ်း ပေႃးပီမႃးတႄႉ ႁႃၽူဝ်မေးတႄႉ တေဝၼ်း 14 ယဝ်ႉ။ ႁႃတႄႉ တေႁဵတ်းႁိူၼ်းပႅၼ်ႇ မႆႉပႅၼ်ႇၵေႃႈ ပေႃးဢဝ်ယဝ်ႉ၊ သဝ်ၵေႃႈ ပေႃးလိုဝ်ႈယဝ်ႉ ပဵၼ်မႆႉသဝ်လိုဝ်ႈ။ ၵွႆးၵႃႈ တိုၵ်ႉၵွင်ဝႆႉၼႂ်းထိူၼ်ႇၵေႃႈမီး၊ ဢၼ်ၵွင်ဝႆႉႁိူၼ်းပိူၼ်ႈၵေႃႈမီး၊ ပႆႇတူဝ်ႈမႃးႁိူၼ်းႁဝ်းၵွႆးၼႆ ပီႈလူဝ်းသမ်ႉၸိူင်ႉၼႆၶႃႈဢေႃႈ။ ၸႂ်ႈ ၸႂ်ႈ ၸႂ်ႈ။ မႆႉၵေႃႈ ပႆႇဢဝ်မႃး လဵၵ်ႉပႆႇၼႃႈ ဢဝ်တဝ်ႈမီးၼႂ်းတိုၵ်ႉဝႆႉၼႆ ပႆႇၵႂႃႇဢဝ်ႁႂ်ႈမဵဝ်းလူး။ ပီမႃးႁဵတ်း 14 လင်ၸိူင်ႉ ပီႈလူဝ်းသူဝႃႈတႄႉဢႃႈ။ ဢၼ်ဝၢင်းႁိူၼ်းလူင်တႄႉတႄႉဝႃႈဝႃႈဢႃႈ၊ ဢၼ်ဝၢင်းႁိူၼ်းတႄႉတႄႉဝႃႈဝႃႈဢႃႈ၊ ၸၢင်ႈဝႃႈၼၼ်ၼႃႇ။ ႁဵတ်းႁိူၼ်းပႅၼ်ႇ ဢၼ်ဝၢင်းႁႃႈထႃႈလူင်ၵဝ်တႄႉ ၸွမ်းၼင်ႇၶူဝ်းမၼ်းလႆႈမႃး ၵၢင်သႅင်ၸိူဝ်းၼၼ်ႉလူး၊ ဝႅတ်ႇၸိူဝ်းၼၼ်ႉလူး၊ ပီႇႁူၸိူဝ်းၼၼ်ႉလူး၊ မၼ်းမႃးသမ်ႉသူတီႈႁိုဝ်လႃႇ။ မၼ်းဝႃႈ ပီႈလူဝ်းဝႃႈ မိူဝ်ႈႁဝ်းမႃးလႆႈ လႆႈမႃးၵၢင်သႅင်သဵၼ်ႈၼိုင်ႈ၊ လႆႈမႃးဝႅၼ်ၵူႈၼိုင်ႈ၊ လႆႈမႃးပီႇႁူၵူႈၼိုင်ႈ။ ၵွႆးၵႃႈ ၵမ်းၼႆႉ လႄႈ ႁႃၽူဝ်မေးၵေႃႈ မႃးတိုင်ႇပၢင်ႇၵၼ် မၼ်းဝႃႈၼႆၶႃႈဝႃႈ။ မၼ်းဝႃႈ ပီႈလူဝ်းႁဝ်းဝႃႈ ၵမ်းၼႆႉတႄႉ ႁဝ်းၵေႃႈမီးၽူဝ်ယဝ်ႉ၊ ၵၢင်သႅင်ၵေႃႈ ဢမ်ႇထၢပ်ႈတိုဝ်းယဝ်ႉ၊ ဝႅၼ်ၵေႃႈ ဢမ်ႇထၢပ်ႈတိုဝ်းယဝ်ႉ၊ ပီႇႁူၵေႃႈ ဢမ်ႇထၢပ်ႈတိုဝ်းယဝ်ႉ၊ တေဝႃႈ ႁၢင်ႈၶိူင်ႈတေႃႇမၢဝ်ႇၵေႃႈ သုတ်းတီႈပေႃးလႆႈၽူဝ်ယဝ်ႉ၊ ၸၢင်ႈႁၢင်ႈၶိူင်ႈတေႃႇၽႂ်ႁၢင်ႈ ဢလိူင်ႇဢလႄႇ လုၵ်ႈပူႇၵၢင်ႉၼႂ်းဝၢၼ်ႈ သမ်ႉပဵၼ်သၢဝ် ၼႆႉၵေႃႈ သမ်ႉမႃးၶၢတ်ႈဢဝ်မိူဝ်းတိုဝ်းသေသဵင်ႈသဵင်ႈ၊ ၵၢင်သႅင်ၵေႃႈ သမ်ႉပၼ်လၵ်းၶႃႈမၼ်း၊ ဝႅၼ်ၵေႃႈ ပၼ်လၵ်းၶႃႈမၼ်း၊ ပီႇႁူၵေႃႈ လႆႈပၼ်လၵ်းၶႃႈမၼ်း၊ ၵိၼ်ၸွမ်းလိူၼ်ၸွမ်းဝၼ်းၼႆႉၵေႃႈ ဢမ်ႇသဵင်ႈလႆႈ ဝႃႈၼႆၶႃႈဢေႃႈ။ ၸႂ်ႈ ၸႂ်ႈ မၼ်းႁဵတ်းၼႆဢႃႈ မၼ်းႁဵတ်းၼႆဢႃႈ။ ၵူၼ်းၼႆႉ ပေႃးမီးၽူဝ်တႄႉ မၼ်းပေႃးထၢပ်ႈႁဵတ်းႁၢင်ႈလူးဝႃႈ ဢၢႆဢၢႆ။ မိူၼ်ၸိူင်ႉ ပီႈလူဝ်းသူၼႆႉ မၼ်းထၢပ်ႈႁဵတ်းႁၢင်ႈဢဝ်လူး။ ၸင်ႇဝႃႈ ၵၢင်သႅင်ဢွၵ်ႇၶၢတ်ႈပိူၼ်ႈၼႆႉ ဝႅၼ်ဢွၵ်ႇၶၢတ်ႈပိူၼ်ႈၼႆႉ ပီႇႁူဢွၵ်ႇၶၢတ်ႈပိူၼ်ႈၼႆႉ ဢူဝ်း ၵၢၼ်ၶၢတ်ႈၵေႃႈ ၶိုၼ်းသိုဝ်ႉသီႇႁႃႈၵူႈၵေႃႈလႆႈ မိူဝ်ႈလဵဝ် ၶိုၼ်းသိုဝ်ႉသီႇႁႃႈသဵၼ်ႈၵေႃႈလႆႈ။ မိူၼ်ၸိူင်ႉပီႈလူဝ်း မိူၼ်ၸိူင်ႉပီႈလူဝ်းသူမႃးလၢတ်ႈၸိူင်ႉၼႆ ၸိူင်ႉၼၼ်ၼၼ်ႉဢႃႈ ၽိတ်းပိူင်ဢႃႈ။ ၵျေႃႇ ပီႈတႄႉ မိူဝ်ႈလဵဝ် ၵျေႃႇ ၵျေႃႇၼႃႇ။ ၵူၼ်းၼႆႉမႃးဝႃႈ ဢၢႆႈ ႁဝ်းႁဵတ်းလီၸီႉမေးႁဝ်းၵေႃႈ မေးႁဝ်းမႃးလၢတ်ႈလီ၊ ႁဝ်းႁဵတ်းႁၢႆႉမႃးလၢတ်ႈႁၢႆႉ၊ ၵူၺ်းၵႃႈ လွင်ႈပွင်ႉလွင်ႈလႃႇလူး ၸွင်ႇမႃးသမ်ႉသေမဵဝ်း မိူဝ်ႈဝႃးၼႆႉ ဢၢႆႈၼွင်ႉ။ ဢေႃႈ လွင်ႈပွင်ႉလွင်ႈလႃႇ လွင်ႈပေႃႉလွင်ႈႁႅမ်ၵၼ် ၸိူင်ႉၼႆၶႃႈ။ မၼ်းဝႃႈတႄႉ ပီႈလူဝ်းဝႃႈ ၸူဝ်ႈမႃးယူႇလူၺ်ႈၵၼ်ၼႆႉ ပေႃးဢမ်ႇႁၼ်ၵၼ် လႆႈႁွင်ႉႁႃၵၼ်ယူႇဝႃႈ။ ပေႃးႁၼ်ၵၼ်တႄႉ သူၼေႃႈႁဝ်းၼေႃႈ သူၼေႃႈႁဝ်းၼေႃႈ။ ၽူဝ်ၶူမ်းၵေႃႈမေးယၢႆး ၽူဝ်ၶူမ်းၵေႃႈမေးယၢႆး ၽူဝ်ၵၢႆးၵေႃႈမေးတိုၼ်ႇ၊ ပေႃးမေးၶူမ်းၵေႃႈၽူဝ်ယၢႆး မေးၵၢႆးၵေႃႈၽူဝ်တိုၼ်ႇ။ ႁဵတ်းၼႆလႄႈ လွင်ႈတၢင်းႁၵ်ႉတၢင်းပႅင်းၵၼ် တႅမ်ႈၸၢင်ႈဝႃႈ လၢတ်ႈတေႃႇၵၼ်ၽႂ်ၼႆၵေႃႈ ဢေႃႈၸဝ်ႈဢေႃႈၶႃႈ ဢၼုၺႃႇတ ထမ်ႇမဝႃႇၸႃႇ ပေႃးတေၵႂႃႇႁိမ်းၽူဝ်ၼႆၵေႃႈ ၽူဝ်ပေႃးၵူမ်ႈၵူမ်ႈၵွမ်ႈၵွမ်ႈ မေးၵေႃႈၵူမ်ႈၵူမ်ႈၵွမ်ႈၵွမ်ႈ ၽႂ်ၵေႃႈၶဵင်ႇၵူမ်ႈၶဵင်ႇၵွမ်ႈႁႃၵၼ်။ ၽႂ်ၵေႃႈဢမ်ႇၸၢင်ႈဝႃႈၶႃႈယဝ်ႉ။ လွင်ႈတၢင်းႁၵ်ႉၵၼ်ၼႆႉ ဢမ်ႇၸၢင်ႈလၢတ်ႈ။ မေးတေၵႂႃႇပၢၵ်ႇၼႃႈၽူဝ်ၵေႃႈ မေးၵူမ်ႈမေးၵွမ်ႈ၊ ၽူဝ်တေၵႂႃႇပၢၵ်ႇၼႃႈမေးၵေႃႈ ၽူဝ်သမ်ႉၵူမ်ႈသမ်ႉၵွမ်ႈ ႁဵတ်းၼႆ တွင်းၸွမ်းၼင်ႇၵၢၼ်ပီႈလူဝ်းလၢတ်ႈၶႃႈ။ ဢမ်ႇၸၢင်ႈဝႃႈ ပေႃးလွင်ႈႁၵ်ႉၵၼ်ႁႃႉၼႆတႄႉ ဢမ်ႇၸၢင်ႈဝႃႈယဝ်ႉ။ တင်းမေးလႄႈတင်းၽူဝ်ၼႆႉ ၵိၼ်ၵၼ်ႁႃႉ ပေႃးၵၢင်ၶမ်ႈမႃး ၵမ်ၶႂ်ႈလၢတ်ႈၶိူဝ်းမၼ်းၵေႃႈ ဢဝ်တိၼ်တၢင်ႇႁူဝ်ၵေႃႈ ဢဝ်တိၼ်တၢင်ႇႁူဝ်မႃး ယုမ်ႇယမ်ၵၼ်ၼႆၵႃႈ။ မီး ၼွင်ႉပႂ်ႉႁႃမေႃၶိုင်ၼႃႇလူးၼေႃႈ။ ပေႃးလွင်ႈတၢင်းယုမ်ႇယမ်ၵၼ်ၼႆႉ မိူၼ်တၢၼ်ႇႁႃပီႈလူဝ်းသူယူႇ မိူဝ်ႈၼႆႉဢၢႆႈ။ ၵဝ်ၼႆႉႁၵ်ႉပီႈလူဝ်းသူၵေႃႈ ဢမ်ႇၸၢင်ႈဝႃႈ၊ ဢဝ်တိၼ်တၢင်ႇၼႃႈၵေႃႈ ၵဝ်ႁဵတ်း၊ ဢဝ်တိၼ်တၢင်ႇႁူဝ်ၵေႃႈ ၵဝ်ႁဵတ်း။ မႃးပွၵ်ႈၵေႃႈ ပီႈလူဝ်းသူသမ်ႉ ဢဝ်တိၼ်တၢင်ႇႁူဝ်မၼ်း မႃးဢဝ်တိၼ်ၵဝ်ၼႆႉ တၢင်ႇႁူဝ်မၼ်း ႁဵတ်းၼႆဢေႃႈ။ လွင်ႈႁၵ်ႉၵၼ်ၼႆႉ မႂ်းဝႃႈ ဢေႃႈ ၵျႃႉၶႃႈ ပျႃးဢဝ် ၵျႃႉၶႃႈ၊ ပေႃးႁၵ်ႉၵၼ်ပႅင်းၵၼ်ၼႆ ၶႃႈၶဝ်ၸူမ်းမႃးၸူမ်းႁႂ်ႈဢႃႈ။ လီယဝ်ႉ ဢၢႆႈဢိူၺ်း။ ၵွႆးၵႃႈ မိူဝ်ႈလဵဝ်ၼႆႉ ယွမ်းယွမ်းပေႉတူႇၵၢၼ်း ယၢၼ်းယၢၼ်းပေႉတူႇလႅၼ်ႇ မႂ်းဝႃႈဢမ်ႇၸႂ်ႈ။ ဢူဝ်ႈ မိူဝ်းၵွၼ်ႇ ၼင်ႇလင်မိူဝ်းၵွၼ်ႇၼေႃႈ။ ႁႃးပီႈၼွင်ႉၼႆႉ ၽႂ်တိုဝ်ႉတၢင်းလႂ်ၵေႃႈလိူတ်ႇ မႂ်းဝႃႈၼေႃႈ။ ၵဝ်ၵိူတ်ႇဢွၼ်တၢင်းမႃးၼႆႉ ၵဝ်ၼႆႉ ယၢပ်ႇတႄႉယၢပ်ႇဝႃႈ။ သင်ဝႃႈ ၵဝ်တီႈတၢင်းမႂ်းမႃး ဢွၼ်တၢင်းတႄႉ ၵဝ်ထၢင်ႇတႄႉမႂ်း တင်ႈတႄႇၵိူတ်ႇလႆႈၵွၼ်ႇ။ ပဵၼ်ၸိူင်ႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼႆႉ ၵဝ်ပေႃးလပ်းႁူလပ်းတႃ မူၼ်ႉဢွၵ်ႇၵႄႈၶႃမႄႈႁဝ်းမႃးၼႆႉ ၵဝ်ပၢၵ်ႈပၼ်တၢင်းမႂ်းၼႆႉ မႂ်းပေႃးၵိူတ်ႇငၢႆႈငၢႆႈ ဢၼ်ဝႃႈၼႆႉ။ မႂ်းတေဢဝ်ၵျေးၸူးတၢင်ႇၵဝ်တႄႉတႄႉဢေႃႈ ဢၢႆႈဢိူၺ်း၊ ၵဝ်ပဵၼ်ပီႈဢၢႆႈမႂ်းလူး ဢၢႆႈ။ တၢင်ႇဢဝ်ၶႃႈလူး ပီႈဢၢႆႈ တၢင်ႇၶႃႈလူး၊ ပီႈဢၢႆႈႁဝ်းၶႃႈ ႁႅင်ဢဝ်မိူဝ်းၶႃႈလူး။ ဢိူဝ်ႈ ၸႂ်ႈတႄႉၸႂ်ႈဢေႃႈ ဢၼ်မႂ်းလၢတ်ႈတႄႉတႄႉၸႂ်ႈဢေႃႈ မႂ်းႁူႉ။ ၵွႆးၵႃႈ မိူဝ်ႈမႂ်းမႃးၼႆႉ မႂ်းႁိုဝ် ၵွႆးၵွႆးလႄႈ မႂ်းမႃးမၢၵ်ႈမႃးမီး မႂ်းဝႃႈၵဝ်ၼႆႉၵဝ်လူး။ ၶႃႈလႆႈမဵၼ်းၵႂၢႆးမႃးလဵင်ႉဢိူဝ်ႈ ပီႈဢၢႆႈ။ ဢေႃႈ လဵင်ႉဢဝ်မီးယူႇလႃႇ။ ၶႃႈလႆႈမႃးယူႇၼႆႉ 9 ပီ၊ မႃးယူႇၼႆႉ 9 ပီ ၵမ်းၼႆႉ ၶႃႈလႆႈဢဵၼ်းၼႆႉၶႃႈယိူဝ်ႈ။ ဢေႃႈ မိူဝ်ႈလႂ်ၵေႃႈလႆႈပႆ မီးယူႇႁႃႉ ႁိူၼ်းၼႆႉ ႁဵတ်းဝႃႈ ပႆႇႁဵတ်းၶႃႈ။ ၵမ်းၼႆႉ ၶႃႈသမ်ႉပေႃးလႆႈဢဵၼ်းၼႆႉ လႆႈပီပၢႆယဝ်ႉၼႆၵေႃႈ ႁႃးယူႇလူၺ်ႈၵၼ်ၼႆႉ ၶႃႈၵႂႃႇလဵင်ႉၵႆႇ ႁႂ်ႈမႃးၵိၼ်မဵၼ်းၵႂၢႆးၼႆၶႃႈဢေႃႈ။ ပေႃးၼႆ ၶႃႈၵႂႃႇလဵင်ႉၵႆႇ မႃမႃးၵိၼ်ၵႆႇႁႂ်ႈၼႆၶႃႈဢေႃႈ။ ၵမ်းၼႆႉ ၶႃႈဢဝ်မႃၼႆႉ ထႆဝၼ်းၼိုင်ႈလႆႈမႃႉ ထႆဝၼ်းၼိုင်ႈလႆႈဝူဝ်း ထႆဝၼ်းၼိုင်ႈလႆႈၵႂၢႆး ထႆဝၼ်းၼိုင်ႈလႆႈၸၢင်ႉ ထႆဝၼ်းၼိုင်ႈလႆႈမူ ထႆထႅင်ႈဝၼ်းၼိုင်ႈလႆႈမႆႉႁိူၼ်း ထႆထႅင်ႈဝၼ်းၼိုင်ႈလႆႈၶႃး ထႆမႃးထႅင်ႈဝၼ်းၼိုင်ႈလႆႈၵူၼ်းၾႆးၶႃး ထႆမႃးထႅင်ႈဝၼ်းလႆႈၵူၼ်းႁဵတ်း ၶႃႈၸင်ႇတေႃႉဢဝ်ၶူဝ်းၶူဝ်းၶမ်းမႃးလႄႈ မႃးပဵၼ်သထေးလူင်ဢိူဝ်ႈ ပီႈဢၢႆႈဢိူဝ်ႈ။ ဢေႃႈ ၸႂ်ႈဢိူဝ်ႈၼေႃႈ ၸႂ်ႈဢိူဝ်ႈပီႈ ၸႂ်ႈဢိူဝ်ႈ။ ၼႆႉ မိူဝ်ႈဝႃႈ ၸူဝ်ႈၵဝ်ပီႈပႆႇလႆႈႁဵတ်းႁိူၼ်းမႂ်ႇၼႆႉ ၸူဝ်ႈၵဝ်ပီႈပႆႇမီး သင်သေဢိတ်းသေၼွႆၵေႃႈ ပႆႇဝႃႈၵေႃႈလႆႈ မီးတႄႉ ပေႃးၵိၼ်ယဝ်ႉ ပႆႇပေႃးၼိူဝ်မၼ်းၼၼ်ႉ မီးလွင်ႈမၼ်းယူႇ မိူဝ်ႈဝႃႈ ပေႃးၼိုင်ႈဢမ်ႇပေႃးၵိၼ်ၵေႃႈ တေမီးလွင်ႈမၼ်းယူႇၼႃႇ။ ၵွပ်ႈပိူဝ်ႈၵဝ်ပီႈၼႆႉ ၵိၼ်ၼမ်ၸၢႆႇလူင် ၵိၼ်လူင်ၸၢႆႇယႂ်ႇ ၶူဝ်းမႂ်ႇပေႃးဢမ်ႇၸၢင်ႈမီး ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵိၼ်လဝ်ႈသူႇယႃႈ လွင်ႈႁၢႆႉ ၼႆႉ ၸၢင်ႈႁဵတ်းႁိုဝ် ၵဝ်ၵေႃႈ ၸွမ်းၶႂ်ႈဢဝ်ၸိူဝ်ႉၶိူဝ်းႁပ်ႉ ၶူဝ်းႁပ်ႉပီႈၼွင်ႉၵွႆး။ ၵဝ်တေဢဝ်မႃမႃးမိူဝ်းထႆဢႃႈဢိူဝ်ႈ၊ ၵဝ်တေဢဝ်မႃမႃးမိူဝ်းထႆဢႃႈ။ ၸဝ်ႈမိူဝ်းႁႅင်းပီႈဢႃႈ၊ ၸဝ်ႈမိူဝ်းႁႅင်းမႃၼၼ်ႉ ၶူဝ်းမႂ်းၵမ်ႇဢဝ်လူးဢၢႆႈ၊ ၶူဝ်းမႂ်းၵမ်ႇဢဝ်၊ ဢၼ်ဢွၵ်ႇမႃးၼႂ်းပၢႆတိၼ်ပၢႆမိုဝ်းမႂ်းၼႆႉ ၵမ်ႇဢဝ်လူး။ ၵဝ်ၶႂ်ႈဢဝ်ၸွမ်းယႃႈၸႃႇဝၢင်ႇ ၶူဝ်းပေႃႈႁဝ်းၼၼ်ႉၵွႆး၊ ၶူဝ်းမႄႈႁဝ်းၵွႆး။ မိၼ်း ၵႆႇၵိၼ်မိၼ်း ၼႆႉၵေႃႈ ပိူဝ်ႈဝႃႈ မၼ်းမႃးၸပ်းမႃးတီႈမိၼ်းၼၼ်ႉ၊ မႃၵိၼ်ၵႆႇၵေႃႈ ပိူဝ်ႈၸပ်းမႃးတီႈၵႆႇလႄႈမိၼ်းၼၼ်ႉ။ မိၼ်းၼၼ်ႉ လုၵ်ႉၵႃႈလႂ်မႃး၊ လုၵ်ႉတီႈၵႂၢႆးႁႃးမႃး၊ လုၵ်ႉတီႈၵႂၢႆးမႃး။ ၼႆႉပဵၼ်မၢၵ်ႇတႃပေႃႈမႄႈ လႆႈမႃးၽႄႈပၼ်မႂ်း။ ၼႆႉၵေႃႈ ၶိုၼ်းမႃးဢွၼ်ၼၼ်ႉ မိူဝ်းၵႂၢႆး ဝူဝ်းၵမ်ႇဢဝ် ၵႂၢႆးၵမ်ႇဢဝ် ၶူဝ်းၵမ်ႇဢဝ်ပီႈ။ မီးလႂ်မႃမိူဝ်းၼၼ်ႉၼႃႇ ၵေႃႈဢဝ်မိူဝ်းထႆႇဢိတ်းလူး။ ပီႈဢၢႆႈ ပီႈဢၢႆႈ ဢဝ်ၶူဝ်းမိူဝ်းလႄႈ ပီႈလူဝ်ႇတႃႇတေၸူမ်း ပီႈဢၢႆႈဢိူၺ်း။ သင်ၼွင်ႉပႂ်ႉဝႃႈ တေဢဝ်ငိုၼ်းဢဝ်ၶမ်း ႁၢပ်ႇမိူဝ်းၶႃႈလႃႈ ပီႈဢၢႆႈဢိူၺ်း။ ဢူဝ်း ဢဝ်ပီႈ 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 သူၼႆႉ ဢမ်ႇႁဵတ်းလႆႈ။ ၶိုၼ်းၶႂ်ႈဢဝ်ၶွင်ၸဝ်ႈၵဝ်ႇၶိုၼ်းၵွႆး၊ ၶိုၼ်းၶႂ်ႈဢုၵ်ႉၸႃႇပီႈၸီးပေႃႈမႄႈၵွႆး၊ ၶိုၼ်းဢဝ်မၢၵ်ႇတႃၸဝ်ႈပေႃႈမႄႈၶိုၼ်းၵွႆး။ မႃၼႆႉ မၼ်းပဵၼ်ၵိၼ်ၵႆႇ၊ ၵႆႇၼႆႉ မၼ်းမႃးၵိၼ်မိၼ်း၊ မိၼ်းၼႆႉ လုၵ်ႉတီႈၵၢႆးမႃး၊ ၵၢႆးၼႆႉ ၵၢႆးပေႃႈမႄႈ၊ ပေႃႈမႄႈဢၢပ်ႈပၼ်ၵဝ်။ မႃး မႃမိူဝ်းၼႆႉ ဢၢႆႈမီးလႂ်ဢေႈ။ သင်ပီႈဢၢႆႈ ဢဝ်ၵႂၢႆးတႄႉမိူဝ်း ဝူဝ်းတႄႉမိူဝ်း မႃတႄႉမိူဝ်းၵေႃႈ လီၶႃႈလူး။ ၵမ်ဢဝ်ၸိူဝ်းၼၼ်ႉ ၵမ်ဢဝ် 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 ပဵၼ်ၼမ်ႉမျၢတ်ႈမႂ်းသဵင်ႈသဵင်ႈလူင်။ ၵဝ်ဢဝ်လၢင်းႁဝ်းၶိုၼ်းၵွႆး၊ ၵဝ်တေဢဝ်လၢင်းမိူဝ်းမႃး။ မီးၼႂ်းၶွင်ႈၶႃႈယိင်းပီႈဢၢႆႈ။ ၵဝ်မိူဝ်းထႆၼႆၼႃႇ။ ဢေႃႈ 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 ၵဝ်မိူဝ်းထႆၵႂႃႇ။ ၸူဝ်ႈတင်းမႃမိူဝ်းဝႆႉယဝ်ႉၵမ်းၼႆႉ။ ယပ်ႉ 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 လူင်းမိူဝ်း ၶိုၼ်ႈႁိူၼ်းမိူဝ်းၵမ်းၼႆႉ။ သူမႃးယၢင်ႇမႃၼၼ်ႉ မႃးထႆဢိူဝ်ႈ။ ဢဝ်မႃးထႆသင် မႃးထႆဢိူဝ်ႈ။ သူမႃးထႆသင် ဢဝ်မႃးထႆၵၼ်ၼိုင်ႈ။ မဵဝ်းၵူၼ်းပေႃးလီၼႆဝႃႈၶွင် ဢဝ်မႃးထႆႁီႈပႃးယဝ်ႉ သမ်ႇပႃႇတမႆႈဝႃႈ။ ယွၵ်ႇ မီးၸိုဝ်ႈၵျၵ်ႉၸိူင်ႉၼႆဢႃႈ။ လၢတ်ႈၵႂၢမ်းဢဝ်ငိူဝ်ႈၼႃႇ မႃးၼႆႉ။ ၼိုင်ႈၶဝ်ႈၵေႃႈလႆႈ ၸဝ်ႈႁူႉၵေႃႈလႆႈ ထႆဢိူဝ်ႈ။ ဢိူဝ်ႈ ၵႂႃႇထႆလႃႈ ၵႂႃႇထႆလႃႈ။ မိူဝ်ႈလဵဝ်မႃး မႄႈၼိုင်ႈၶဝ်ႈပၼ်မႆႈ။ ထႆၵေႃႈ ဢမ်ႇၸႂ်ႈထႆဢၼ်ၼၼ်ႉၼေႃႈလႄႈ ၵမ်းၼႆႉ။ ထႆၵေႃႈ ပဵၼ်ထႆလူင်ဢဝ်ၼႃႇ။ ယၢၵ်ႈလူင်ဝၼ်းလူင်မၢဝ်းၼႆႉ ပႄႉၸိုင်ၸၢင် ၸိုင်ၸၢင်ၵႂႃႇ။ ဢဝ်ႁၼ်ၵႂႃႇၸွမ်းတၢင်းမႃး ထုပ်ႉထုပ်ႉၵႂႃႇ။ သမ်ႉၵႂႃႇၺႃးၵူၼ်းႁၢပ်ႇၵႆႇမႃးဝႃႈ။ ၺႃးၵူၼ်းႁၢပ်ႇၵႆႇမႃးဢေႃႈ။ ႁဵတ်းသင်ႁေး မႃထႆဢိူဝ်ႈ မႃထႆဢိူဝ်ႈ၊ ၵဝ်တေထႆဢဝ်ၵႆႇသူၼႆႉ။ ထႆၵႂႃႇလႄႈ ထႆၵႂႃႇႁႂ်ႈသၢမ်ဝႃး ႁိူဝ်ႈ တၢင်းလိုၵ်ႉ ႁိူဝ်ႈ မီးၽႃႇမိုဝ်းၵေႃႈ လၢတ်ႈတူၺ်း ႁိမႄႈၵေႃႈ ပၼ်ၵႆႇၼႆႉ။ ၵႆႇၵေႃႈ မေႃႈၼႂ်းၵူၺ်ႈထႃႈ ပီႈယွတ်ႈ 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 ၼႆ မေႃႈၼႂ်းၼၼ်ႉလႄႈ။ ပေႃးဢဝ်ထႆလူင် ၼႅၼ်ႈၶဝ်ႈလိၼ်ၵဝ်ၼႆႉ ပေႃးမႃၸိုင်ၸီႈၸိုင်ၸၢင်ႇဝႆႉဢေႃႈ ပတ်ႉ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 ဢေႃႈ မၼ်းၵႂႃႇလႆႈလူး။ မႃႁႅင်းတၢၼ်ႇလႂ်ၵေႃႈလႆႈ ထႆလူင်ယဝ်ႉၼႃႇလူး။ ၸဝ်ႈၵႆႇၵေႃႈ ၶူဝ်ၵမ်းလဵဝ် ၼၼ်ႉလႆႈႁဵတ်း ဢဝ်မႃထႆတွၼ်ႈၼႆႉ ပေႃးပၢၼ်ၸဝ်ႈၵႆႇပူၼ်ႉၵႂႃႇၼၼ်ႉ မႃၵႅၵ်ႉ ၼႆႉ ၶႂ်ႈၺႃးၽႃႉၵေႃႈ ၼႆႉ ယူႇလဝ်ႈၽႃႉပွၵ်ႈၼႂ်းပႅမ်ႇမႃး သပ်းႁူဝ်မႃ ပလူပ်ႉထႂ် တူပ်းသႂ်ႇသၢမ် သွင်ၵမ်းပဵၼ်သၢမ် ပဵၼ်သွင်ႁွႆးႁူဝ် ပဵၼ်သၢမ်တီႈ ပေႃးလႆႈပူတ်းပတ်းထႆငမ်း ၵမ်ၶမ်းၶဝ်ထိုင် တူပ်း မႄႈယွင်ႈ ၵွႆမႃၵမ်းၼႆႉႁေ မႃၵမ်းၼႆႉ ယူႇ ယူႇၵမ်းၼႆႉ ၵမ်းၼႆႉ ႁႃႉ မေးၼွၼ်းၽၼ်ႁၼ်ဝႃႈ ၵမ်းၼႆႉ မေးဢၼ်ပဵၼ်မေးၼွင်ႉၸၢႆးမၼ်းၼႆႉ သမ်ႉၼွၼ်းၽၼ်ႁၼ်ၸိူင်ႉႁိုဝ်လႄႈ ၽၼ်ႁၼ်မႃမိူဝ်းႁွင်ႉႁွင်ႉႁႆႈႁႆႈ ပဵၼ်တွပ်ႇဝႃႈ ႁူဝ်လႅင်ႁၢင်လမ် ၸမ်ၵၼ်တႄႉဢမ်ႇလႆႈ။ ပေႃးဝႃႈမၼ်းၶိုၼ်ႈႁိူၼ်းမိူဝ်း သမ်ႉမိူဝ်းႁွင်ႉႁွင်ႉႁႆႈႁႆႈ ပေႃးမႃးတီႈသမ်ႉလႆႈလႅၼ်ႈႁူင်းႁိူၼ်းၵႂႃႇ ပေႃးမႃးၸွမ်းတၢင်းလင် သမ်ႉဢွၵ်ႇၶိုၼ်ႈၵၢင်ႁွင်ႇ ပေႃးလႅၼ်ႈၶိုၼ်ႈ ပေႃးၸဝ်ႈၶိုၼ်ႈႁိူၼ်းမႃး သမ်ႉလႅၼ်ႈမႃးၸွမ်း သမ်ႉမႃးႁွင်ႉႁွင်ႉႁႆႈ ပဵၼ်တွပ်ႇၼႆၼႆဝႃႈ မိူဝ်ႈၶိုၼ်းၼႃႇ ၽၼ်ႁၼ်ၼႆၼႃႇ။ ပေႃးမိူဝ်ႈလႅဝ်မႃးၵေႃႈ လၢတ်ႈထိုင်ၽူဝ်ၵမ်းလဵဝ် ဝႃႈၵႃႈသူ သူၼေႃႈ ယႃႇမႃးလႅဝ်ၽၼ်ဢဝ်ၼၢင်း ၵေႃႈထၢၼ်ႈပဵၼ်ဝႆႉလၢႆတၢင်းမဝ်သႃႇ ၶမ်ႈဝႃးၼႆႉ ၽၼ်ဢၼ်ပေႃႈလဵင်ႉသူၼၵ်ႉၶႃႈ ၽႅဝ်မႃးယဝ်ႉ။ ႁေဝႃႈ ႁူဝ်လႅင်ႁၢင်လမ် ပူၼ်ႉသဵင်ႈ တေမႃးလႄႇမႃးလႃႇမႃးႁိူၼ်း မႃးႁွင်ႉႁွင်ႉႁွၼ်ႁွၼ် ႁႂ်ႈမၼ်းပဵၼ်တွပ်ႇၶေႃးမၼ်း ၵႅၼ်ႇၵွႆလိူၼ်ႈလႄႈ ႁူဝ်မၼ်းထၢၼ်ႈလႅင်ဝႆႉတီႈၶႃႈ။ ပေႃးတေဢဝ် တေဢဝ် သမ်ႉၸွၵ်းဢၽၢႆႇလူင်းႁိူၼ်းဢႅမ်ႇၵႂႃႇ။ ပေႃးလမ်းတီႈသမ်ႉဢမ်ႇလႆႈ သမ်ႉလႅၼ်ႈပူၼ်ႉတီႈ သမ်ႉလႅၼ်ႈပူၼ်ႉဝၢင်းၵေႇႁႃႇသေမိူဝ်း ဢႅၼ်ႇၵႃႈတၢင်းႁွင်ႇႁူဝ်ၶွင် ႁူဝ်ၶွင်လႄႈ ၵိုၵ်းဢိၵ်ႇႁၢင်လမ်ယဝ်ႉ။ ပေႃႈလဵင်ႉႁဝ်းမႃး ၶမ်ႈဝႃး ၽၼ်ၼၢင်းဢမ်ႇယင်း ၸမ်လႄႈဢမ်ႇသဝ်းလႆႈ ပေႃးဢမ်ႇၸွမ်းတီႈမႃ သမ်ႉႁွင်ႉႁွင်ႉႁႆႈႁႆႈ ၽၼ်ၶႃႈၼၢင်းၼႆႉ မီးၼင်ႇၼႆ ၵႆႉၶုၼ်ပျေႃႇၼႃႇ။ ပီႈဢိူၺ်း ပီႈ ၶမ်ႈဝႃး ၽၼ်ၼၼ်ႉ ပေႃႈလဵင်ႉႁဝ်းမႃး သူ မႃးႁွင်ႉႁႆႈ ပႃႇၽၵ်းတူၼႆႉ ပီႈဢိူၺ်း ၶဵတ်းပီႈဢၢႆႈႁဝ်း ၽၼ်းပႅတ်ႈမႃယဝ်ႉယူဝ်ႉ ႁဵတ်း ပီႈဢၢႆႈႁဝ်းၼင်ႇဢႃႈ ၵႃႈမိူဝ်းဢဝ်မႆႉလႃႈ သူ ႁဝ်းၽၼ်းလီ ႁဝ်းၽၼ်းလီ ၵေႃႈ ဢၢႆႈၵေႃႈ မိူဝ်းတႄႉ ယိူဝ်ႉ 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 မိူဝ်းၽႅဝ်ႁိူၼ်းမႆႈ ဢၢႆႈတႄႉ တွင်းႁိူၼ်းယဝ်ႉၼႃႇ ပီႈဢၢႆႈ ပီႈဢၢႆႈ ႁိူဝ်ႉ မီးႁိူၼ်းဝႃႈ ပေႃးမီးမိူဝ်ႈၵေႃႈယူႇလႃႈ မီးယူႇ ၶိုၼ်ႈႁိူၼ်းမႃးမႆႈ ၼႆႉၼႆႉ ဢီႈသင် ၵႂႃႇမိူဝ်းတူၺ်းယွၵ်ႇ ဢၼ်ဢိုတ်းႁူၼွၼ်းမႃးလူး ဢဝ်မႃးသူႇပၼ်ႁႂ်ႈလူး ဢၼ်ဢိုတ်းမွၼ်ႁူႁၢင်ႈဢႃႈ ဢဝ်မႃးလီလီ တူၺ်းယွၵ်ႇဢၼ်ပၢၼ်ႁူၼွၼ်းၼႆႉ ၵမ်းၼႆႉ မိူဝ်းတိုၵ်ႉတူၺ်းယွၵ်ႇ သႅတ်ႇမွၼ်ႁူ ယႃႇတူၵ်းတၢင်း တူၵ်းၵူၺ်းမႃး ဢီႈသင်ဝႃႈ တူၵ်းတၢင်းၼၼ်ႉ မွၼ်ႁူ ၸႂ်ႈသင် ၼႆမီးဝႃႈ ဢဝ်မႃးသူႇမႃး ၼင်ႇၼႆ လႆႈၶႃႈ လႆႈၶႃႈ ပီႈဢၢႆႈပီႈတူႉ လႆႈၶႃႈ လႆႈၶႃႈ လႆႈ လႆႈသင် ၵေႃႈပၼ်ၵေႃႈမႃးၸႂ်ႈ ၶႂ်ႈၼင်ႈၼင်ႈလႄႈ သတ်းဢိုတ်း သတ်းဢိုတ်းႁူၼွၼ်း ပီႈဢၢႆႈႁဝ်းၶႃႈႁိုဝ်ၼႆ ၵေႃႈယုမ်ႇယမ်မိူဝ်းတၢၼ်ႇၼႆႉ ဢၢႆႈ ၵဝ်ႁၵ်ႉမိူဝ်းတၢၼ်ႇၼႆႉ သတ်းဢိုတ်းမွၼ်ႁူၵေႃႈ ပေႃးဢမ်ႇၵိုၼ်းၵႅၼ်ႇ သတ်းဢိုတ်းႁူၼွၼ်း ပေႃးဢမ်ႇၵိုၼ်းၵႅၼ်ႇ ၼႆသိုပ်ႇပၼ်မႃး တၢင်းယုမ်ႇယမ်မိူဝ်းၼႆႉ ၼင်ႈလႄႈ ဢၼ်ၼႃႇပီႈဢၢႆႈႁဝ်းဢေႃႈ ဢၼ်ၼႃႇၶႃႈဢေႃႈ ဢၼ်ၼႃႇသင်ၼႃႇ ၼင်ႈလႄႈ ၵေႃႈပၼ်ဢဝ်ၶႂၢင်ႉမႃးၵူၺ်း ပေႃးၵဝ်မိူဝ်းၵႂႃႇၸူးတၢၼ်ႇသိုဝ်ႈ ၵဝ်လႆႈၼင်ႈလူးဢႃႈ ပေႃးမႃးႁိူၼ်းၵဝ်ၼႆႉၵေႃႈ မွၼ်ဢၼ်သတ်းဢိုတ်း ႁူတီႈၼွၼ်းၵဝ် မိူဝ်းလႆႈၼင်ႈၼႆႉ ၵျႃႉၵႃႈႁိုဝ်ၼႆ မႃးၼင်ႈမႆႈ ပေႃးလဵင်ႉမႃမီးလႄႈၶႃႈလႃႇ ပီႈဢၢႆႈ။ ဢေႃႈ ၼၼ်ႉႁႃႉ ၵဝ်ဢၢင်ႈမိူဝ်းလႄႇမႃး ၵမ်းၼႆႉ မူႇၵေႃႈပႆႇတၼ်းမိူဝ်းၼႆၵႃႈ ႁဵတ်းၼႆၵေႃႈ လၵ်ႉၼႆမႃး ဢၵျူဝ်းမႃး လၵ်ႉလွမ်ႁၢႆႉဝႆႉလူး မႃမိူဝ်းၼႆႉ ၼႆႉပီႈဢၢႆႈ ၵဝ်မတ်ႉဝႆႉႁိမ်းတၢင်း ၵဝ်ၵႂႃႇၶီႇၼႂ်းယုမ်ႇၵမ်းၼႆႉ ၸဝ်ႈၵႆႇသမ်ႉမႃး ၵမ်းၼႆႉ ၶူပ်းငၢၼ်းတွင်ႇၼွင်ႉၸဝ်ႈၵႆႇဝႃႈ ၸဝ်ႈၵႆႇႁွင်ႉၽႃႇႁႆႈႁူဝ်ယဝ်ႉလႄႈ ၶိုၵ်ႉၵႂႃႇမႃးတူၺ်း မီးၸႂ်ဢဝ်ယိူင်ႈ ဢလူဝ်ႇၵေႃႈ သေလၢႆၵျႃႉ ဢဝ်တၢႆလႄႈ ဢဝ်ပိုၼ်းၶဝ်ယုမ်ႇၵႂႃႇ မီးႁွင်ႇမၼ်းယဝ်ႉ။ ဢေႃႈ ၸဝ်ႈၵႆႇပေႃးတၢႆႁႃႉ ၸဝ်ႈၵႆႇ ယူႇဢမ်ႇႁၢႆႉၼႃႇ ၵေႃႈမတ်ႉၸမ်တၢင်းဢႃႈ ဢိၼ်ႇတူႇမေႃႈ ဢႃႈၼေႃႈ သွင်ႇလူင်ၵႂၢမ်းယူႇလႄႈ ၸီႇပိူၼ်ႈၵေႃႈမႆႈ ဢၼ်ဢေႇ ႁိူၼ်းႁွင်ႈၽၼ်မၢၼ်ႇဝႃႈ ၽၼ်မၢၼ်ႇဢေႇ ပေႃးၵႂႃႇႁၼ်ပေႃႈလဵင်ႉ ပေႃးၵႂႃႇလူး ၸီႇပိူၼ်ႈ မၼ်းၵေႃႈႁွပ်ႇဢဝ်တၢင်ႇမႃႁႂ်ႈလႆႈၵႂႃႇၵမ်းလဵဝ်။ ပေႃႈလဵင်ႉဢိူၺ်း မႃးမီးဝၢင်းသႅၼ်ၶိူဝ်း ၵေႃႈၸၢင်ႈၶူပ်းၸၢင်ႈႁႆႈ။ ပေႃႈလဵင်ႉဢိူၺ်း ပႄႉလီၸၢၼ်ႈ မႄႈၼွင်ႉငၢၼ်း သေတွင်ႇၼွင်ႉၸဝ်ႈၵႆႇ ပေႃးလႆႈၽၼ်းမႃး။ ပေႃႈလဵင်ႉဢိူၺ်းၸဝ်ႈ ပေႃႈလဵင်ႉဢိူၺ်းၸဝ်ႈ ၶူပ်းၽႂ်ၵေႃႈမၼ်းၶဝ်ႈယဝ်ႉ ၵေႃႈပိူင်ငႃးၵႅၼ်ႇၵွႆၽၢႆၼေႃႈ။ ပေႃးၸဝ်ႈၵႆႇၵေႃႈ မိူၵ်ႈလူင်လၢင်မိူင်းၵွၼ်း မႃးၽၼ်းၼႃႇ ပေႃႈလဵင်ႉၵဝ်ၵႅၼ်ႇပေႃးတၢႆသဵင်ႈသၢၵ်ႈ။ ဢူၺ်း ပေႃႈလဵင်ႉဢိူၺ်း ၸိင်ႇၵႂႃႇၶူပ်းတွင်ႇၼွင်ႉၸဝ်ႈၵႆႇလႃႈ ပေႃႈလဵင်ႉဢိူၺ်း ပေႃႈလဵင်ႉလူင်ၵဝ်ဢိူၺ်းၼႆႉ ဢူႈၵဝ်ဢိူၺ်းၼႆႉ ၸီႉလူင်းၵႂႃႇၵမ်းၼႆႉ တေပႅတ်ႈၼၼ်ႉၼႃႇ မၼ်းၵေႃႈပႃၵိၼ်ၼေႃႈ တေၽင်ၼႂ်းလိၼ်ၵေႃႈ ပူၵ်းလႃႈ ၵမ်းၼၼ်ႉ ၸႃႉၽင်ၵႃႈလႂ် ပႃလူင်းၵႂႃႇ သမ်ႉၵႂႃႇၽႅဝ်ပၢၵ်ႇၼႃႈထမ်ႈလူး တီႈမၼ်းမီးႁၢတ်ႇသၢႆးမၼ်းၼႃႇ ၵူၺ်း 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 ႁၢတ်ႇသၢႆးဢဝ်မႃၽင်ဝႆႉၼႆ ၵမ်းၼႆႉ မၼ်းဢဝ်ၼွၼ်းယဝ်ႉ ပေႃးၼွၼ်းလပ်းၵမ်းၼႆႉ ၽီမႃသမ်ႉပၼ်ၽၼ်မၼ်းဝႃႈ ၵေႃႈ 7 ဝၼ်း 7 ဝၼ်း မႃးလဵင်ႉၶဝ်ႈၵဝ်ၼႃႇ ဝၼ်းၼႆႉ လႆႈႁႃလၢႆၵႆဢဝ်ဝႃႈ။ မၼ်းၵေႃႈမႃးၽႅဝ်ႁိူၼ်းၽႅဝ်ယေး ၵေႃႈမႃးၼႃႈတႄႉ ယုင်ႇယုင်ႇ ၶိုၼ်ႈႁိူၼ်းမႃး ယွင်ႈမေးၵေႃႈထၢမ်တႄႉၼေႃႈ။ ပေႃႈလဵင်ႉႁဝ်းလူး သူဢမ်ႇမႃးလႃႇသူ။ တၢႆယဝ်ႉ ဢဵၼ်းၼႆႉ တၢႆယဝ်ႉ။ ဢီႈႁိုဝ်တၢႆလႃႇသူ။ ယႃႇႁႂ်ႈမတ်ႉၸမ်တၢင်းလႆႈလႄႈ။ ၵမ်းၼႆႉ မၼ်းတိုၵ်ႉၶီႈယူႇလႄႈ ၸဝ်ႈၵႆႇသမ်ႉလဵပ်ႈမႃးလႄႈ ၶူပ်းၺႃးတွင်ႇၼွင်ႇၸဝ်ႈၵႆႇ။ တွင်ႇၼွင်ႇၸဝ်ႈၵႆႇၵေႃႈၸဵပ်းၼႃႇ ၸဝ်ႈၵႆႇၵေႃႈ ၸဝ်ႈၽႃႉႁႆႇၵေႃႈ မၼ်းတၢႆယဝ်ႉ ၸဝ်ႈၶႃႈဢေႃႈ။ ၼႆႉ ႁဝ်းဝႃႈလူးသူ ႁဝ်းတိုၼ်းၽၼ်သၢၼ်း မႃးၵျွၵ်ႉဝႅၼ်ႇၵျွၵ်ႉႁွင်ႇ ၵႃႈၵၢင်ၸၢၼ်း ႁူဝ်လမ်ဢေႃႈ ႁူဝ်လႅင်ႁၢင်လမ် ႁဝ်းတိုၼ်းဝႃႈလူးသူၵေႃႈ။ ပႆၵႂႃႇ ပေႃး 7 ဝၼ်း 7 ဝၼ်း သူႁဵတ်းၶဝ်ႈလီၽၵ်းဝၢၼ် ပီႈတေၵႂႃႇလဵင်ႉမၼ်း ဢိူဝ်ႈ ပီႈ ႁဝ်းၵႂႃႇဢွႆႇ ၵူႈဝၼ်း ၵူႈဝၼ်း ဢွၵ်ႇပေႃး 7 ဝၼ်း 7 ဝၼ်း ၶွပ်ႈၼႆႉ ပေႃးထိုင်မႃး 7 ဝၼ်း မေးၵေႃႈ မိုဝ်ႉတႄႉ ၽၵ်း 32 မီႇ ႁဵတ်းတႄႉတႄႉ ၸုင်ၸုင် ႁႂ်ႈၵေႃႈမႆႈဢဝ်ၵၼ်လႄႈ။ 7 ဝၼ်း 7 ဝၼ်း ၵႂႃႇ 7 ဝၼ်း ၵႂႃႇ ယွၵ်ႇ ၵမ်းၼႆႉ သမ်ႉဢွၵ်ႇမႃး မႆႉသွင်တူၼ်ႈ တူၼ်ႈၼိုင်ႈတႄႉ ပဵၼ်မႆႉၵူင် တူၼ်ႈၼိုင်ႈတႄႉ ပဵၼ်မႆႉၸိင်။ မႆႉၸိင်ၼႆႉ မီးၵွတ်ႇဝႆႉၼႆၵႂႃႇ၊ မႆႉၵူင်ၵေႃႈ တၢၼ်ႇမႆႉပေႃႉလူင်ၼႆႉ မႆႉပူၵ်ႇလူင်ၼႆႉ မႆႉပူၵ်ႇၼၼ်ႉ ဢၼ်ပဵၼ်မႂ်မႂ် ပဵၼ်ဢီႈသင်၊ ပဵၼ်ၽေး ပဵၼ်လၢႆႈ ၶတိပႃႇ ပဵၼ်ပိၵ်ႈ ႁၢၼ်ႇၸႃႇ ၵႃႇသႃႇ သၵ်ႉၵလၢတ်ႈ ၶူဝ်းၵူၼ်းယိင်း ၶူဝ်းၵူၼ်းၸၢႆး ဢၼ်လၢႆး ဢၼ်ၽိူၵ်ႇ ဢၼ်လိူင် ဢၼ်လႅင် သၢင်ႈၶေႃး ၸေႇၸုင်ႇ ဢၼ်ပဵၼ်ဢုပ်ႇမီး ဢၼ်ပဵၼ်ၸုမ်ႇမီး ယဝ်ႉ ဢၼ်ပဵၼ်မႆႉၸိင်ၼၼ်ႉ မၢၵ်ႇသမ်ႉပဵၼ်သင်၊ ပဵၼ်ငိုၼ်း မဵတ်ႉၶႂၢႆး မဵတ်ႉမၢတ်ႇ တႅင်းၵႃး ၵႂၵ်ႉငိုၼ်း ၵႂၵ်ႉၶမ်း မၢၵ်ႇဝႅၼ် ၵႅၼ်ႁူ သၢႆၶေႃး မွင်းၵူၺ်း ပဵၼ်သၢင်ႈ ဢိၼ်းသၢင်ႈ ပူင်ဝႃႈ ပူင်ဢႃႈ။ ပေႃးဝႃႈၼိုင်ႈ ပေႃးဝႃႈ 7 ဝၼ်း 7 ဝၼ်းၼႆႉ ၵႂႃႇမႃးလႄႈ ၶူဝ်းမႄႈယိင်းၵေႃႈႁူင်ႈ ၶူဝ်းၵူၼ်းၸၢႆးၵေႃႈႁူင်ႈ ငိုၼ်းငိုၼ်းၶမ်းၶမ်းၵေႃႈႁူင်ႈ ႁၢပ်ႇ ပွတ်းၶတ်းႁႅင်းမႃးၵူႈဝၼ်း ၵူႈဝၼ်းဝၼ်းၼႆႉ ဢမ်ႇထပ်းသေ ၵဵဝ်ႇဢွၼ်ႁူဝ်ၵေႃႈ ၼိုင်ႈႁၢပ်ႇ ၼိုင်ႈႁၢပ်ႇ ပႆတႄႉ ၶတ်းႁႅင်းဢႃႈ ၵူႈဝၼ်း ၵူႈဝၼ်းဝႃႈ။ သင်ထိုင်မႃးတၢပ်ႈဝၼ်း ထမ်ႇမၺႃႇ ပီႈလူးၶဝ်ၵၢင်တၢင်းၵမ်းၼႆႉ ဢေႃႈ ၼွင်ႉၸၢႆးဢိူၺ်း ႁၢပ်ႇၶူဝ်းၵႃႈလႂ်မႃးပီႈ၊ ႁၢပ်ႇငိုၼ်းႁၢပ်ႇၶမ်းၵႃႈလႂ်မႃးပီႈ။ ဢေႃႈ ပီႈလူးဢိူၺ်း ၶႃႈၵၢဝ်ႇတီႈၶႃႈ ၽင်ပေႃႈလဵင်ႉၵေႃႈ ၶႃႈမႃးၶႃႈဢေႃႈ။ ဢဝ်လႄႈပီႈလူးဢိူၺ်း မၢၵ်ႇဝႅၼ်ၵႅၼ်ႁူမွင်းၵူၺ်း ဢဝ်ၶႃႈလႄႈပီႈလူး ဢဝ်ၶႃႈလႄႈၶူဝ်း ဢဝ်ၶႃႈလႄႈပီႈလူးဢိူၺ်း။ ပီႈဢမ်ႇဢဝ် ပီႈဢမ်ႇဢဝ် ႁၼ်ၵႃႈလႂ်ဢဝ်ၵႃႈၼၼ်ႉၵေႃႈလႆႈ ၵူဝ်ပီႈဢႃႇသူႇထႃႉ မၼ်းလႆႈမိူဝ်းဢဝ်မိူဝ်းၼၼ်ႉ ၼွင်ႉၸၢႆးပီႈဢိူၺ်း။ မၼ်းႁၢပ်ႇမိူဝ်းပႆႇလႃႈ။ ပေႃးဝႃႈၵၢင်ၶမ်ႈမႃး မၼ်းၼႆႉႁွင်ႉ ၶႃၽူဝ်မေး ၵေႃႉၼင်ႈတၢင်းၼိူဝ်ၽီၽႆး ၵေႃႉၼင်ႈတၢင်းတႂ်ႈၽီၽႆး ဢီႇၶုၵ်းၸႂ်လႆႈဢေႃႈ။ ပီႈသၢင်ႇ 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 ယူႇႁူဝ်ၽီၽႆး လႆႈႁၼ်ၵၼ် ႁွင်ႉၵၼ် ပီႈသၢင်ႇ ပီႈသၢင်ႇဝႃႈ။ သင်ဝႃႈဢမ်ႇႁၼ်ၼႆၵေႃႈ ၵေႃႉမီးၼွၵ်ႈ ၵေႃႉမီးၼႃႈဝႆႉ လီႁွင်ႉၵၼ်။ ၵေႃႈႁၼ်ၼႃႈႁၼ်တႃၵၼ် ႁွင်ႉၵၼ် ၼၼ်ႉလႄႈ တၢၼ်ႇၸိုဝ်ႈမၼ်းႁၢင်ႈလီၼၼ်ႉလႄႈ။ မၼ်းႁူႉၸႂ် ႁဝ်းလႆႈလၢတ်ႈၼႄႁင်းသူမဵဝ်းမၼ်း လၢတ်ႈလႄႈ မိူဝ်ႈၼႆႉ ၼွင်ႉၸၢႆးသူၼႆႉ ႁၢပ်ႇၶူဝ်းႁၢပ်ႇငိုၼ်းႁၢပ်ႇၶမ်းမိူဝ်းသူ ၶႂ်ႈႁူႉ။ မၼ်းႁၢပ်ႇၵေႃႈလႄႈ မိူဝ်းၵေႃႈဢမ်ႇႁူႉ မၼ်းဝႃႈတႄႉ ႁၢပ်ႇတိင်ႇဢဝ်ၽင်ပေႃႈလဵင်ႉမၼ်း မၼ်းဝႃႈ။ ဝႆႉၼၼ်ၼေႃႈ မိူဝ်ႈၽုၵ်ႈမိူဝ်းလဵင်ႉတူၺ်းလႃႇသူ။ မိူဝ်းၵႂႃႇ မိူဝ်းၵႂႃႇ မိူဝ်းၵႂႃႇ။ မိူဝ်ႈၽုၵ်ႈမႃး ယိူဝ်ႉ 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 လူင်းမိူဝ်းဢွင်ႇ။ ဢဝ်ၼွင်ႉဢဝ်ၵေႃႇၸေႃးတၢၼ်ႇသိူဝ်းမႃး သိုပ်ႇမႃး ႁဵတ်းငၢမ်းငၢမ်းမႃး ၶိုၼ်ႈမႃး ဢၼ်ၼႆႉ ဢေႃႈ ဢလူဝ်း ဢၢႆႈတူၵ်းၸႂ်တူၵ်းၶေႃးၼႃႇ မႃးမိူဝ်ႈဝႃးၼႆႉမႂ်း။ ပီႈဢၢႆႈႁဝ်း တူၵ်းၸႂ်သင်ၶႃႈ ပီႈဢၢႆႈ။ ပီႈလူးသူဝႃႈ ပိူၼ်ႈမတ်ႉမႂ်းဝႃႈ။ ဝႃႈမတ်ႉၸိူင်ႉႁိုဝ်ၶႃႈ။ သူဝႃႈမႂ်းလၵ်ႉငိုၼ်းလၵ်ႉၶမ်းပိူၼ်ႈမႃး။ ၵဝ်တူၵ်းၸႂ် တူၵ်းၸႂ် ၵဝ်ၼႅတ်ႈမႃးၼႆႉ ၵဝ်ၵူဝ်မတ်ႉမႂ်းတႄႉလႄႈ။ ၵႂႃႇမတ်ႉၵၼ် ပိူၼ်ႈဝႃႈ ၶွင်ပီႈလူးသူဝႃႈ ပိူၼ်ႈဢၢင်ႈမတ်ႉမႂ်း မႂ်းၵႂႃႇလၵ်ႉငိုၼ်းလၵ်ႉၶမ်းပိူၼ်ႈမႃး ဝႃႈၼႆလူး။ ပီႈဢၢႆႈႁဝ်းၵေႃႈ ၶႃႈၵၢဝ်ႇတီႈၶႃႈ ၽင်ပေႃႈလဵင်ႉပိူၼ်ႈမႃးၶႃႈၼင်ႇ တူဝ်ၼၼ်ႉ ယႃႇပေတဵမ်ပိၵ်ႉတဵမ်ပိၵ်ႉဝႆႉဢေႃႈ ပိူၼ်ႈမတ်ႉၶႃႈလူင်ၼႆႉ။ မႄႈယိင်းသူပ်းၼမ် ပႃႈလမ်သူပ်းၵၢင်ႈၵေႃႈ တိုၼ်းဝႃႈလႄႈ ပီႈလူးသူၼႆႉ ၵျၵ်ႉႁီၸႃႉလူင်ဢႃႈ။ ၸၢင်ႈဝႃႈၸၢင်ႈၶၢႆၼႃႇ မီးၵႃႈလႂ်ၵေႃႈၼၼ်ႉ တူဝ်ၼၼ်ႉ မီးတီႈၵႂႃႇၽင်ပေႃႈလဵင်ႉၶႃႈဢေႃႈ ၵႂႃႇတူၺ်း။ ပေႃး 7 ဝၼ်းၵေႃႈ ၵႂႃႇၶႃႈလႄႈ ပီႈဢၢႆႈႁဝ်း ၵႂႃႇလဵင်ႉတင်းၶဝ်ႁေ ၵႃႈဝႃႈ 7 ဝၼ်းမႃး ၸဵတ်းၸူဝ်ႈၸူဝ်ႈၵၼ် ၸႂ်ဢမ်ႇၶႂ်ႈယဵၼ်လႆႈ ၵႂႃႇ။ ၼွင်ႉၸၢႆးၵေႃႈ ၵႂႃႇသူင်ႇမၼ်းတႄႉ ၵမ်းၼႆႉၼေႃႈ။ ပေႃးၵႂႃႇသူင်ႇမၼ်း မၼ်းၼႆႉၵေႃႈ ဢလူဝ်း ဢၼ်ၼၼ်ႉၵေႃႈ ပဵၼ်ၶူဝ်းပီႈလူးသူယဝ်ႉမႃး ဢမ်ႇႁူင်ႈဢေႈ။ ဢလူဝ်း ၵွင်ႈၵေႃႈ ၶမ်းၼမ်ၼမ် ဝႃႈ ၵမ်းၼႆႉ သမ်ႉၵဵပ်းဢဝ်မဵတ်ႉမၢတ်ႈဢွၼ်ႇၼႃႇ ၵမ်းၼႆႉ ၵဵပ်းမႃး ၵမ်းၼႆႉ ၶႃႈၵဵပ်းမဵတ်ႉမၢတ်ႈဢွၼ်ႇ ဢၼ်ႁူင်ႈၼၼ်ႉ ၼွင်ႉလႆႈၸွႆႈဝႃႈ ပီႈဢၢႆႈလႆႈၸိတ်ႉဝႃႈ ၵၢမ်ႇၽႂ်ၵၢမ်ႇမၼ်း မႃးလႆႈၵႃႈလႂ်ၼွင်ႉ လႆႈၸွႆႈဝႃႈ ပီႈဢၢႆႈ ဢၢႆႈၵေႃႈလႆႈၸိတ်ႉဝႆႉမႃး ၸွႆႈမႃးၵေႃႈ ယွၼ်းဢဝ် ဢဝ်လႄႈ ပီႈဢၢႆႈယွၼ်းဢဝ်ယဝ်ႉၵႃႈ လႆႈၸွႆႈၼႆႉ ၼွင်ႉၵေႃႈပၼ်ႁႂ်ႈယဝ်ႉ ဢဝ်သႂ်ႇထူင်ယႃမႃး ၵမ်းၼႆႉ ထူင်မူၺ်ႉယႃဢႅပ်းယႃမႃးမႆႈ မႃးၽႅဝ်ႁိူၼ်းၼႃႇမႆႈ ႁဵတ်းၶႆႈၼႄမႄႈ ႁဵတ်းၶႆႈၼႄမႄႈၼႃႇဝႃႈ တီႈမႃးတူဝ်လူၼ်ႉ တူဝ်လူၼ်ႉ ဝိုတ်ႉဝိုတ်ႉဝတ်ႉဝႃႉ ဝိုတ်ႉဝိုတ်ႉဝတ်ႉဝႃႉၼႃႇမႆႈ ၶႂ်ႈသူင်ႇတၢင်းၼႆႉ ႁဵတ်းၶႂ်ႈသူင်ႇတၢင်းၼႆႉ မႄႈၵေႃႈၸွမ်းထၢမ်ၼႆႉ ထူင်ႁၢင်ႈၼၼ်ႉ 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 ၶဵၼ်ႇၶႂ်ႈလၢတ်ႈထၢမ်မႃးမႆႈ ဢဝ်ၵမ်ဝႃႈ ၵႃႈသိုဝ်ႈၵႃႈႁိူၼ်း ၸႃႉ ၼၼ်ႉမႃး မႄႈလႅၼ်ႈမၢင်ပၢၵ်ႇတူၺ်း ၵႃႈသိုဝ်ႈပၢၵ်ႇၶူမ်လဵဝ် ၵႃႈႁိုဝ်ၼႆႉသူ ၵႃႈႁိုဝ်ၼႆႉသူ။ သူဢိူဝ်ႈ ၵႃႈႁိုဝ်ၼႆ သူ ၵႃႈႁိုဝ်ၵဝ်ၵေႃႈ ဢမ်ႇဢၢၼ်ႇတူၺ်းလႃႇဢေႈ။ မေႃဢၢၼ်ႇၵေႃႈ ဢမ်ႇၸႂ်ႈလုၵ်ႈသထေးၼင်ႇဢေႈ။ ၶဝ်ဢၢၼ်ႇတူၺ်းၼေႃႈ သူၼေႃႈ သူၼေႃႈ။ ၶဝ်ဢၢၼ်ႇတူၺ်းၼေႃႈ သူၼေႃႈ။ ဢဝ်ၼႆႉ ဢဝ်ၼႆႉ ဢဝ်ၼႆႉ။ ၼိုင်ႈ သွင် ႁူၵ်း သီႇ ႁႃႈ သၢမ် ပႅတ်ႇ ၸဵတ်း ၵဝ်ႈ 11 22။